မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၶုၼ်ထၵ်ႉသိၼ်ၶႃႈ တေလႆႈႁပ်ႉလွင်ႈပွႆႇတူဝ် လုၵ်ႉတီႈၶွၵ်ႈၶင်သေၵေႃႈ မႃးယူႇတီႈႁိူၼ်းယဝ်ႉၼႆဢေႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ တေလႆႈဝႃႈမႃးႁႅင်းတႄႉ ၽွင်းယၢမ်းမိူဝ်ႈလဵဝ်ၼႆႉ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ႁဝ်းမႃးထွမ်ႇတူၺ်းၵႂႃႇပဵၼ်တွၼ်ႈပဵၼ်တွၼ်ႈၶႃႈ။ တွၼ်ႈထီႉ 1 ၶႃႈ ၶပ်ႉမၢႆလွင်ႈပွႆႇတူဝ်။ ၶုၼ်ထၵ်ႉသိၼ်ၼႆႉ မီးၶပ်ႉမၢႆတေလႆႈႁပ်ႉလွင်ႈပွႆႇတူဝ် လုၵ်ႉတီႈၶွၵ်ႈၶင်သေၵေႃႈ ၶဝ်ႈယူႇၶိုၼ်းတီႈႁိူၼ်း ၼႂ်းဝၼ်းၸၼ် ဝၼ်းထီႉ 11 လိူၼ်ထူၼ်ႈ 5 ပီ 2026 ၼႆႉ ယွၼ်ႉၵွပ်ႈပိူဝ်ႈသင်လႄႈ လႆႈႁပ်ႉၽွၼ်းပၢင်ၼႂ်းတွၼ်ႈၼႆႉ ယူႇတီႈၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ ၶုၼ်ထၵ်ႉသိၼ်ၼႆႉ လႆႈႁပ်ႉတူတ်ႈတၢမ်ႇမႃးယဝ်ႉ သွင်ၼႂ်းသၢမ်ၶႃႈ။ ပေႃးဝႃႈမႃးၼပ်ႉသွၼ်ႇတၢင်းႁိုင်မၼ်းၵေႃႈ မွၵ်ႈ 8 လိူၼ်ယဝ်ႉ လုၵ်ႉတီႈတေလႆႈၺႃးတူတ်ႈတၢမ်ႇၶွၵ်ႈၼႆႉ ႁိုင် 1 ပီၼႆၶႃႈဢေႃႈ။ ဢၼ်ၼႆႉၵေႃႈ မၼ်းမႅၼ်ႈၸွမ်းၼင်ႇၶေႃႈၼွၵ်ႈငိူၼ်ႈၶႆ ဢၼ်ပၵ်းပိူင်မီးဝႆႉၶႃႈ။ ၾၢႆႇၼိုင်ႈၵေႃႈ ဢႃႇယုၼႆႉ 70 ပီပၢႆယဝ်ႉလႄႈ သမ်ႉမီးပႃးတၢင်းပဵၼ်ၸပ်းတူဝ်ၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈထီႉ 2 ၶႃႈ ၶေႃႈၼွၵ်ႈငိူၼ်ႈၶႆ တေလႆႈယူႇပႃႈတႂ်ႈလွင်ႈၵုမ်းၵမ်ပၵ်းတႃတူၺ်းထႅင်ႈၶၢဝ်းတၢင်း 4 လိူၼ်ၼႆၶႃႈဢေႃႈ။ တေႃႇပေႃးႁွတ်ႈထိုင်ၶိင်ႇၶၢဝ်းယၢမ်းတီႈမၼ်းတဵမ်ၶႃႈၼေႃႈ ၵေႃႈတေပဵၼ်လိူၼ်ထူၼ်ႈ 9 ပီ 2026 ၼႆၶႃႈ။ ၼႂ်းၶၢဝ်းတၢင်းတီႈဢၼ်ဝႃႈမႃးၼႆႉၶႃႈၼေႃႈ ၵေႃႈတေလႆႈသႂ်ႇဝႆႉဝႅၼ် EM ၼႆဢေႃႈ။ ဢၼ်ၼႆႉၵေႃႈပဵၼ်ဝႅၼ်ဢီႇလႅၵ်ႉထရူဝ်ႇၼိၵ်ႉၼႆၶႃႈ ပိူၼ်ႈတေသႂ်ႇပၼ်တီႈတိၼ်ၼၼ်ႉ ႁဵတ်းၸိူင်ႉၼႆၶႃႈၼႃႇ။ သေၵေႃႈ တေလႆႈယူႇၼႂ်းပိုၼ်ႉတီႈ ဢၼ်မၵ်းမၼ်ႈဝႆႉၵႃႈၼၼ်ႉၵူၺ်း ႁဵတ်းၸိူင်ႉၼႆၶႃႈၼႃႇ။ မိူၼ်ၸိူင်ႉဝႃႈ တေယူႇတီႈလႂ်ႁိူၼ်းတီႈလႂ်ၼႆၵေႃႈ တေလႆႈယူႇၸွမ်းၼင်ႇတီႈဢၼ်ပွင်ႇလႅင်းဝႆႉ တီႈၽူႈမီးပုၼ်ႈၽွၼ်းၶဝ်ၵူၺ်းၼႆၶႃႈ။ ပေႃးယဝ်ႉၵေႃႈ ႁၢမ်ႈဢွၵ်ႇၶၢဝ်းတၢင်းဢွၵ်ႇၼွၵ်ႈပိုၼ်ႉတီႈ လူၺ်ႈတီႈဢမ်ႇလႆႈယွၼ်းၶႂၢင်ႉၼႆဢေႃႈ။ သေၵေႃႈ တေလႆႈၵႂႃႇၼႄတူဝ် ႁၢႆးငၢၼ်းတူဝ် တေႃႇၽူႈမီးပုၼ်ႈၽွၼ်းၶဝ် ၸွမ်းၼင်ႇၶိင်ႇၶၢဝ်းယၢမ်းတီႈဢၼ်ၼတ်ႉမၢႆၵၼ်ဝႆႉၼႆၶႃႈ။ သင်ၸိူဝ်ႉၼင်ႇဝႃႈ ႁဵတ်းၽိတ်းၶေႃႈၼွၵ်ႈငိူၼ်ႈၶႆၶေႃႈလဵဝ်ၵူၺ်းၵေႃႈၼႆ တေၸၢင်ႈၺႃးႁူပ်ႉဢဝ်ၶိုၼ်းသုၼ်ႇလႆႈဢၼ်ၼႆႉသေၵေႃႈၼႆ တေလႆႈပွၵ်ႈၶဝ်ႈၶိုၼ်းတီႈၼႂ်းၶွၵ်ႈၶင်ၵမ်းလဵဝ်ၼႆယဝ်ႉၶႃႈ။ ၵမ်းၼႆႉမႃးထႅင်ႈၶေႃႈထီႉ 3 ၶႃႈ။ လွင်ႈတူင်ႉၼိုင် ၵမ်းလိုၼ်းသုတ်း မိူဝ်ႈဝၼ်းထီႉ 7 လိူၼ်ထူၼ်ႈ 5 ပီ 2026 ၼႆႉၶႃႈ။ လႆႈႁူႉဝႃႈ မိူဝ်ႈဝၼ်းထီႉ 7 ၼႆႉၶႃႈၼေႃႈ ၵေႃႈမီး ၶုၼ်ၽႄထွင်ႇထၢၼ်ႇ ၶျိၼ်ႇၼဝတ်ႉ လႄႈ ၼႂ်းၼႃႈႁေႃတေႃႇႁိူၼ်းၶႃႈ ၵေႃႈလႆႈမႃးသူႇမႃးၸၢႆး ၶုၼ်ထၵ်ႉသိၼ် တီႈၶွၵ်ႈၶင် ဢၼ်မီးၸိုဝ်ႈဝႃႈ ၶွင်ပရဵမ်ႇ ၼႆၶႃႈဢေႃႈ။ ပေႃးယဝ်ႉၵေႃႈ မႃးဢုပ်ႇမႃးၸၢႆးသေ တေလႆႈဝႃႈပဵၼ်ပွၵ်ႈလိုၼ်းသုတ်း တီႈဢၼ်မႃးၸၢႆးတီႈၶွၵ်ႈၶင်ၶႃႈ ၵွၼ်ႇတီႈတေမႃးႁပ်ႉတူဝ်ပွၵ်ႈတီႈႁိူၼ်းၶႃႈၼေႃႈ ၼႂ်းဝၼ်းၸၼ်တေမႃးၼႆႉ ဝႃႈၼႆၶႃႈ။ ဢိင်ၼိူဝ်လွင်ႈၼႆႉၶႃႈ ၵေႃႈမီးၾၢႆႇသၢၼ်ၶတ်းၼႆၶႃႈၼေႃႈ တၢင်းၾၢႆႇသၢၼ်ၶတ်းၶဝ် ဢၼ်ပဵၼ်ၸုမ်း ၶပထ လႄႈ တၢင်းၾၢႆႇၵဵဝ်ႇၶွင်ႈတႄႉၵေႃႈ လႆႈယိုၼ်ႈၽိုၼ်လိၵ်ႈထိုင်တီႈ ၽွင်းလူင်ၾၢႆႇလွင်ႈၽဵင်ႇပဵင်းပဵၼ်ထမ်းၶႃႈၼေႃႈ ပိူဝ်ႈတႃႇသၢၼ်ၶတ်း လွင်ႈဢၼ်လႆႈႁပ်ႉသုၼ်ႇၼႂ်းပွၵ်ႈၵမ်းၼႆႉၼႆၶႃႈ။ ၶဝ်တႄႉၵေႃႈႁၼ်ထိုင်ဝႃႈ လွင်ႈတူင်ႉၼိုင်လွင်ႈႁဵတ်းတၢင်းသၢင်ႈမိူဝ်ႈပူၼ်ႉမႃး တူဝ်ယၢင်ႇမၼ်းမိူၼ်ၸိူင်ႉၼင်ႇ လွင်ႈႁၵ်ႉသႃတူဝ်တီႈၸၼ်ႉ 14 ဝႃႈသင်ဝႃႈၸိူင်ႉၼႆၼႆႉၼႆ ႁၼ်ထိုင်ဝႃႈမၼ်းဢမ်ႇမႅၼ်ႈၸွမ်းၼင်ႇမၢႆမီႈ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၵမ်းၼႆႉမႃးတူၺ်းၾၢႆႇဢၼ်ႁၼ်လီလႄႈပၼ်ႁႅင်း သမ်ႉၼႆ မီးလွင်ႈၶိၼ်းမၢႆၵၼ်ၸတ်းႁဵတ်းလွင်ႈတူင်ႉၼိုင်တီႈႁိမ်းႁွမ်းၼႃႈၶွၵ်ႈၶင် ၼႂ်းဝၼ်းထီႉ 10 တေႃႇထိုင်ဝၼ်းထီႉ 11 လိူၼ်ထူၼ်ႈ 5 ပီ 2026 ၼႆႉ ပိူဝ်ႈတႃႇပႂ်ႉႁူမ်ၸူမ်းႁပ်ႉတွၼ်ႈၶုၼ်ထၵ်ႉသိၼ်ၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်မႃးႁႅင်းဝႆႉယူႇၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈဢေႃႈ။ သၢႆငၢႆငဝ်းလၢႆးတေသိုပ်ႇပဵၼ်ႁိုဝ်ၵႂႃႇၼႆ ႁဝ်းၶႃႈၼႆႉၵေႃႈပႂ်ႉတူၺ်းၵႂႃႇထႅင်ႈၼႆၶႃႈ။ ပီႈၼွင်ႉၶႃႈ မၢင်ၸိူဝ်းၵေႃႈတေမီးၵႂၢမ်းထၢမ်ဝႃႈ လွင်ႈတီႈဢၼ်ဝႃႈလုၵ်ႉတီႈၶွၵ်ႈၶင်သေမႃးယူႇဝႆႉတီႈႁိူၼ်းၼႆႉ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆၸိူင်ႉႁိုဝ်ၶႃႈ ၸွင်ႇမၼ်းမိူၼ်ၵၼ်တင်းဢၼ် တွင်ႇသၢင်းသုၵျီႇႁႃႉၼႆ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉၵေႃႈ ႁဝ်းၶႃႈၼႆႉၵေႃႈလႆႈႁၼ်မႅၼ်ႈၶၢဝ်ႇငၢဝ်းၶႃႈၼေႃႈဝႃႈ တွင်ႇသၢင်းသုၵျီႇၼႆႉၵေႃႈလႆႈႁပ်ႉလွင်ႈၶၢႆႉ လုၵ်ႉတီႈၶွၵ်ႈၶင်သေၵေႃႈယူႇဝႆႉတီႈႁိူၼ်းၼႆၶႃႈၼေႃႈ။ မၼ်းပႅၵ်ႇပိူင်ႈၵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇၼႆၶႃႈ။ မၼ်းပႅၵ်ႇပိူင်ႈၵၼ် ၶေႃႈထီႉၼိုင်ႈၶႃႈၼေႃႈ လွင်ႈတႅၵ်ႇတႅၵ်ႇလႅင်းလႅင်း ႁဵတ်းၼႆၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းၶုၼ်ထၵ်ႉသိၼ်တႄႉၵေႃႈ လႆႈႁူႉၵမ်းလဵဝ်ၶႃႈၼေႃႈဝႃႈ တေပွၵ်ႈမႃးယူႇတီႈႁိူၼ်းသုၼ်ႇတူဝ်ၼႃႇၼေႃႈ တီႈဢၼ်မီးဝႆႉယူႇ တႅၵ်ႇတႅၵ်ႇလႅင်းလႅင်းၶႃႈၼေႃႈ ယူႇတီႈလႂ်ဝႃႈသင်ဝႃႈ ႁဵတ်းၸိူင်ႉၼႆ ပိူၼ်ႈၵေႃႈႁူႉၵမ်းလဵဝ်ၼႆၶႃႈဢေႃႈ။ တွၼ်ႈတႃႇ တေႃႇဢွင်ႇသၢၼ်းသုၵျီႇတႄႉၵေႃႈ ပႄႉသမ်ႉဝႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးလွင်ႈၶၢႆႉတူဝ်မၼ်းၼၢင်း လုၵ်ႉတီႈၶွၵ်ႈၶင်သေၵေႃႈ ယူႇဝႆႉတီႈႁိူၼ်းဝႃႈၼႆသေတႃႉ ႁိူၼ်းဢၼ်ဝႃႈၼၼ်ႉ မီးဝႆႉတီႈလႂ် ဢိူင်ႇလႂ် ပွၵ်ႉလႂ် ဝဵင်းလႂ်ၼႆၵေႃႈ ၽူႈလႂ်ၽႂ်ၵေႃႈ ဢမ်ႇႁူႉၸွမ်းၶႃႈ။ ပေႃးယဝ်ႉၵေႃႈ ဢမ်ႇလႆႈႁပ်ႉၶႂၢင်ႉ ႁႂ်ႈလႆႈႁူပ်ႉထူပ်းတင်း ၵူၼ်းၼႂ်းၼႃႈႁေႃတေႃႇႁိူၼ်း ႁဵတ်းၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၶႃႈ ၵဵဝ်ႇလူၺ်ႈလွင်ႈမၢႆမီႈၶႃႈၼေႃႈ။ ၶုၼ်ထၵ်ႉသိၼ်ၼႆႉၼႆ လႆႈႁပ်ႉလွင်ႈ မိူၼ်ၼင်ႇ သုၼ်ႇမႃးယူႇတီႈႁိူၼ်းၼႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်သုၼ်ႇဢၼ်လႆႈႁပ်ႉ ၸွမ်းၼင်ႇပၵ်းပိူင်မၢႆမီႈ ႁဵတ်းၼႆၶႃႈၼႃႇ။ ပေႃးယဝ်ႉၵေႃႈ မီးၶပ်ႉမၢႆတီႈတေပူၼ်ႉတူတ်ႈတၢမ်ႇ တင်းမူတ်း ဢၼ်တႅၵ်ႇတႅၵ်ႇလႅင်းလႅင်းၵေႃႈ ပဵၼ်လိူၼ်ထူၼ်ႈထီႉ 9 ပီ 2026 ၼႆႉၼႆၶႃႈၼေႃႈ။ ၵေႃႈထႅင်ႈၶၢဝ်းတၢင်း 4 လိူၼ်ၼႆၶႃႈၼႃႇ။ ဢေႃႈၶႃႈ ပွင်ႇဝႃႈ ၼႂ်းၶၢဝ်းတၢင်း 4 လိူၼ်ၼႆႉတႄႉၵေႃႈ ယင်းတေလႆႈႁဵတ်းမိူၼ်ၸိူင်ႉတီႈႁဝ်းၶႃႈထွမ်ႇၵႂႃႇမိူဝ်ႈၵႆႈၶႃႈၼေႃႈ။ ပေႃးဝႃႈထိုင်မႃးလိူၼ်ထီႉ 9 တႄႉၵေႃႈ တေလႆႈဝႃႈပူၼ်ႉတူတ်ႈတၢမ်ႇယဝ်ႉ ၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၾၢႆႇ တေႃႇဢွင်ႇသၢၼ်းသုၵျီႇသမ်ႉၼႆ ပဵၼ်ၵၢၼ်ၶၢႆႉ တီႈၵုမ်းၶင် ႁဵတ်းၸိူင်ႉၼႆၵူၺ်းၼႆၶႃႈၼေႃႈ။ ယင်းသွၼ်ႇဝႃႈပဵၼ်ၵူၼ်းဢၼ်မီးတၢင်းၽိတ်းယူႇၼႆၶႃႈ။ ယဝ်ႉၵေႃႈ ယင်းဢမ်ႇပႆႇမီးၶပ်ႉမၢႆ တႅၵ်ႇတႅၵ်ႇလႅင်းလႅင်းဝႃႈ တေပွႆႇတူဝ်မၼ်းၼၢင်း မိူဝ်ႈလႂ် ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်းထႅင်ႈ လွင်ႈသုၼ်ႇလႆႈ မီးလွင်ႈပႅၵ်ႇပိူင်ႈၵၼ်ၸိူင်ႉႁိုဝ်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၶုၼ်ထၵ်ႉသိၼ် ၽူႈၼမ်းၵဝ်ႇမိူင်းထႆးတႄႉၵေႃႈၼႆ ၸၢင်ႈတိတ်းတေႃႇၵပ်းသိုပ်ႇ ၸူးပိူၼ်ႈလႆႈၼႃႇၼေႃႈ။ ဢမ်ႇဝႃႈတေပဵၼ်ၵူၼ်းၼႂ်းၼႃႈႁေႃတေႃႇႁိူၼ်းႁႃႉ ၽူႈလႂ်ၽႂ်ၵေႃႈယဝ်ႉၶႃႈ ၸၢင်ႈႁူပ်ႉထူပ်း ၶႅၵ်ႇဝႃႈ ယဝ်ႉၵေႃႈ ၵူၼ်းဝၢၼ်ႈၵူၼ်းမိူင်းဝႃႈ ၵူၼ်းတင်းၼမ်တင်းလၢႆၶႃႈၵေႃႈၼေႃႈ ၵေႃႈယင်းၸၢင်ႈ လႆႈတိတ်းတေႃႇၵပ်းသိုပ်ႇဢုပ်ႇဢူဝ်းတင်းပိူၼ်ႈယူႇ ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ တေႃႇဢွင်ႇသၢၼ်းသုၵျီႇတႄႉၵေႃႈၼႆ ထုၵ်ႇႁၢမ်ႈ လွင်ႈတိတ်းတေႃႇၵပ်းသိုပ်ႇတၢင်းၽၢႆႇၼွၵ်ႈၵမ်းလဵဝ်ဝႃႈၼႃႇ။ တေႃႈၼင်ႇလုၵ်ႈၸၢႆးၵူၺ်းၵေႃႈ ယင်းတိတ်းတေႃႇၵပ်းသိုပ်ႇဢမ်ႇလႆႈၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၼႆၶႃႈဢေႃႈ။ ၽွၼ်းပၢင်ႇဢႃႇၼႃႇၼႆၶႃႈ။ ၶုၼ်ထၵ်ႉသိၼ်တႄႉၵေႃႈၼႆ ၸၢင်ႈပၼ်တီႈၵိူဝ်းၵုမ်ပိူၼ်ႈ ဢမ်ႇၼၼ်ၵေႃႈ ဢုပ်ႇဢူဝ်းတင်းပိူၼ်ႈလႆႈ ပၼ်တၢင်းၶႆႈၸႂ်လႆႈ ႁဵတ်းၼႆၶႃႈ။ ယွၼ်းၼွမ်းၶႃႈ တွၼ်ႈတႃႇ တေႃႇဢွင်ႇသၢၼ်းသုၵျီႇတႄႉၵေႃႈၼႆ ထုၵ်ႇၺႃးႁဵတ်းႁၢမ်ႈဝႆႉၵမ်းလဵဝ်ၶႃႈၼေႃႈ။ တိုၼ်းဝႃႈ ဢမ်ႇပၼ်ၽူႈလႂ်ၽႂ် တိတ်းတေႃႇၵပ်းသိုပ်ႇ ယႃႇပေဝႃႈပၼ်တၢင်းၶႆႈၸႂ်ၽူႈလႂ်ၽႂ်လႃႈ တေႃႈၼင်ႇ ဢုပ်ႇဢူဝ်းထၢမ်လွင်ႈယူႇလီၵိၼ်ဝၢၼ်ၵူၺ်းၵေႃႈ ဢမ်ႇလႆႈ ဢၼ်ဝႃႈၼၼ်ႉယဝ်ႉၶႃႈ။ လွင်ႈပႅၵ်ႇပိူင်ႈၵၼ်မၼ်းၵေႃႈ ပဵၼ်ဝႆႉႁဵတ်းၸိူင်ႉၼႆယဝ်ႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈယူႇၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ TNN ၶႃႈ ယဝ်ႉၵေႃႈ ႁွင်ႈၵၢၼ်ၶၢဝ်ႇ One News တၢင်ႇဝႆႉၼႆၶႃႈဢေႃႈ။ မႂ်ႇသုင်ၶႃႈ။